ယိၼ်းၶေႃးၶူမ်သေလၢႆၸွမ်း ၸဝ်ႈၼၢင်းသုၸၼ်ႇတီႇ ဢၼ်လူႉႁၢႆတၢႆပႅတ်ႈ ၵွပ်ႈဝႃႈၼၢင်းပဵၼ်ၸၢဝ်းတၢင်ႇၶိူဝ်း မီးၼမ်ႉၸႂ်ႁၵ်ႉတႃႇတႆး ဝၼ်းၼႆႉဢမ်ႇမီးဝၼ်းၶၢဝ်းယၢမ်းတေႁွၼ်လင် ပွၵ်ႈမႃးၸွႆႈလိူဝ်ပီႈၼွင်ႉတႆး ၼႂ်းဢသၢၵ်ႈ 91 ပီ။ ၼၢင်းပဵၼ်မိူင်းဢေႃႉသတြေးလီးယႃး ၽူႈသၢင်ႈပိုၼ်းႁၵ်ႉ တမ်းၼၢၼ်းႁၵ်ႉ ပေႃးမီးၸိုဝ်ႈမီးသဵင်ယၢမ်းလဵဝ်လႄႈ တူဝ်ၼႂ်းၵမ်ႇၽႃႇႁွတ်ႈထိုင် ၸဝ်ႈၾႃႉ 33 မိူင်း ၼႂ်းၵၢပ်ႈပၢၼ်ယၢမ်းၼၼ်ႉ ဢမ်ႇမီးၽူႈလႂ်ႁဵတ်းလႆႈလိူဝ်သေ ၸဝ်ႈၾႃႉၸႃႇသႅင်မိူင်းသီႇပေႃႉ။ ၸဝ်ႈၼၢင်း ၵူၼ်းၾရင်ႇၽိဝ်ၶၢဝ်ၵေႃႉၼႆႉ မီးၸိုဝ်ႈဝႃႈ ဢိင်းၵေႇ ဢီးဝိူဝ်းႁၢတ်ႇ ဢသၢၵ်ႈ 19 ပီ လႆႈလုၵ်ႉတီႈမိူင်းဝဵၼ်းၼႃး မႃးႁူပ်ႉႁၵ်ႉၸဝ်ႈၸၢႆးၶယသဵၼ် ၼႂ်းပီ 2494 တီႈမႁႃလႆးတဵၼ်ႇဝိူဝ်ႇ သႁရတ်ႉ။ ၸဝ်ႈၸၢႆးၼုမ်ႇႁၢင်ႈလဝ်း လုၵ်ႉတီႈမိူင်းႁူမ်ႈတုမ်မိူင်းမၢၼ်ႈ ဢသၢၵ်ႈ 27 ပီ လႆႈၵႂႃႇၶိုၼ်ႈၵျွင်း ဢဝ်တၢင်းႁူႉလိၵ်ႈလွင်ႈဢုတ်ႉသႃႁၵမ်ႇမိူင်းလႄႈ ပီထူၼ်ႈသၢမ် ၶွင် ၶူဝ်းလူဝ်းရႃးတူဝ်း သၶူးဢွပ်ႉမၢႆး ဢမ်ႇလႆႈလၢတ်ႈဢွၵ်ႇသူပ်းဢွၵ်ႇသဵင်ဝႃႈ ယၢမ်းၼၼ်ႉၵဝ်ပဵၼ်ၸဝ်ႈၾႃႉလူင်မိူင်းသီႇပေႃႉ ဢိူဝ်ႈၼႆ ဢမ်ႇလႆႈလၢတ်ႈၶႃႈၼေႃႈ။ တေဢဝ်ႁွတ်ႈမႅၼ်ႈၶၢဝ်းယၢမ်း 24